မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၸဝ်ႈၶႃႈ တီႈၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 3 ပီ 2020 ၶႃႈ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆႉ တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶၢဝ်းယၢမ်း 10 မူင်း 20 ၼႃးထီးၶႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ် ပုၵ်းတႆးတိုၼ်ႇၼႆႉၼေႃႈ ဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ၽူႈၵွၼ်းဢိူင်ႇမိူင်းတၢင်ႇ ၺႃးယိုဝ်းတၢႆၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ၽူႈၵွၼ်းဢိူင်ႇမိူင်းတၢင်ႇၼႆႉၼေႃႈ ဢၼ်ၵႂႃႇႁဵတ်းၵၢၼ် ႁေႃႈၵႃးထူၺ်ႇၼႃႈလိၼ် တီႈမူႇၸေႊ ထုၵ်ႇၺႃးယိုဝ်းတၢႆၼႆႉၼေႃႈ။ ၼႂ်းဝၼ်းထီႉ 26 လိူၼ်ထူၼ်ႈ 3 2020 ၶႃႈ။ မိူဝ်ႈၼႆႉ ယၢမ်းၵၢင်ၼႂ် မွၵ်ႈ 9 မူင်း 30 မိၼိတ်ႉၼၼ်ႉၼႃႇ မီးၵူၼ်းဢမ်ႇႁူႉၸုမ်းသွင်ၵေႃႉ ၶဝ်ႈမႃးဢုပ်ႇ ဢူဝ်းဢႃႈ လုင်းၸူဝ်းမွင်ႇ ၽူႈၸတ်းၵၢၼ်ထူၺ်ႇၼႃႈလိၼ်ၼႃႇ ၼႂ်းမုၵ်ႉၸုမ်းမွၵ်ႇၵွၼ်ၶမ်းဢႃႈ ၵေႃႉၼိုင်ႈ တီႈမင်ႇၵလႃႇ မူႇၸေႊသေဢႃႈ ထုၵ်ႇၵွင်ႈယိုဝ်းသႂ်ႇဢႃႈ လုင်းၸူဝ်းမွင်ႇ သွင်ၵမ်းယဝ်ႉဢႃႈ ၶိုၼ်းဢွၵ်ႇပၢႆႈၵႂႃႇၼႆယဝ်ႉဢႃႈ။ လုင်းၸူဝ်းမွင်ႇၼႆႉ ဢႃႇယု 52 ပီဢႃႈ ၺႃးမၢၵ်ႇၵွင်ႈသွင်ႁွႆးဢႃႈ တီႈၵွၵ်းႁူဝ်ၼိုင်ႈႁွႆးလႄႈ တီႈၵုမ်ႇၵူၼ်ႈၼိုင်ႈႁွႆးသေဢႃႈ ၸုမ်းၽၢႆႇၸွႆႈထႅမ်ၽေးၶိုင်ႈၵၢင်ႉ မူႇၸေႊၶဝ်ဢႃႈ လႆႈၵႂႃႇၸွႆႈဢဝ်တူဝ်သူင်ႇႁူင်းယႃသေ လႆႈတၢႆၵႂႃႇတီႈႁူင်းယႃၼႆယဝ်ႉဢႃႈ။ လုင်းၸူဝ်းမွင်ႇၼႆႉ ပဵၼ်ၵူၼ်းမိူင်းတၢင်ႇ ၸႄႈဝဵင်းၵျွၵ်ႉမႄးသေ ၵႂႃႇႁဵတ်းၵၢၼ် ႁေႃႈၵႃးထူၺ်ႇၼႃႈလိၼ်ၼႃႇ ၶုတ်းလိၼ် ၼႂ်းၸုမ်းမွၵ်ႇၵွၼ်ၶမ်း ဝဵင်းမူႇၸေႊသေ လႆႈႁူႉဝႃႈ မၼ်းယၢမ်ႈၶိုၼ်ႈႁဵတ်း ၽူႈၵွၼ်းဢိူင်ႇၵဝ်ႇ တီႈဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ဝႃႈၼႆၼႃႇ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းႁၢႆႉၼႃႇၼေႃႈ ဢမ်ႇႁူႉမူႇဢမ်ႇႁူႉၸုမ်း ဢဝ်ၵွင်ႈမႃးယိုဝ်းသႂ်ႇ လုင်းၸူဝ်းမွင်ႇၼႃႇၼေႃႈ ဢႃႇယု 52 ပီၼႆႉၼေႃႈ တီႈပဵၼ်ၽူႈၵွၼ်း ယၢမ်ႈပဵၼ်ၽူႈၵွၼ်းဢိူင်ႇၵဝ်ႇၼႆႉၼေႃႈ တီႈဢိူင်ႇမိူင်းတၢင်ႇၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် ၵေႃႉပဵၼ်လုင်းၸူဝ်းမွင်ႇၼႆႉၵေႃႈ ၵႂႃႇႁဵတ်းၵၢၼ် ႁေႃႈၵႃးထူၺ်ႇၼႃႈလိၼ် တီႈဝဵင်းမူႇၸေႊၼႆႉၼေႃႈ ထုၵ်ႇၵူၼ်းႁၢႆႉ ဢမ်ႇႁူႉမူႇဢမ်ႇႁူႉၸုမ်း ၶဝ်ႈမႃးဢုပ်ႇဢူဝ်း လုင်းၸူဝ်းမွင်ႇသေလႄႈ ဢဝ်ၵွင်ႈယိုဝ်းသႂ်ႇ သွင်ၵမ်းၼႆႉၼေႃႈ ၵမ်းၼိုင်ႈၸပ်းတီႈၵွၵ်းႁူဝ်ၼႆႉၼေႃႈ ၵမ်းၼိုင်ႈၵေႃႈၸပ်းတီႈၵုမ်ႇၵူၼ်ႈၼႆႉၼေႃႈ။ လုင်းၸူဝ်းမွင်ႇၼႆႉၵေႃႈ လႆႈလူႉလႆႈတၢႆ လႆႈတၢႆၵႂႃႇထႅင်ႈတီႈၵမ်းလဵဝ်ၼႆႉၼေႃႈ ႁဵတ်းႁႂ်ႈလုင်းၸူဝ်းမွင်ႇ လႆႈလူႉလႆႈတၢႆ လႆႈႁၢႆၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ မွင်ယိၼ်းမွင်ၸႂ်ၸွမ်းတႄႉတႄႉၼႆႉၼေႃႈ လုင်းၸူဝ်းမွင်ႇ ဢႃႇယု 52 ပီၼႆႉၼေႃႈ ယူႇ ပဵၼ်ၵူၼ်း ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ ဢိူင်ႇမိူင်းတၢင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းမွင်ၸႂ်ၸွမ်းတႄႉတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉလႆႈတၢႆလႆႈႁၢႆၵႂႃႇၸွမ်း ၵူၼ်းႁၢႆႉၼႆႉၼေႃႈ ဢမ်ႇႁူႉမူႇဢမ်ႇႁူႉၸုမ်း ဢမ်ႇဝႃႈပဵၼ် ၽႂ်ၸုမ်းလႂ်မႃးႁဵတ်းႁၢႆႉ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉ ၼႆႉၼေႃႈ ဝႃႈ ၵူၼ်းႁၢႆႉပဵၼ်ၽႂ် ပဵၼ်မူႇလႂ်ၸုမ်းလႂ်ၼႆႉ တီႈဢဝ်ၵွင်ႈမႃးယိုဝ်း လုင်းၸူဝ်းမွင်ႇၼႆႉၼေႃႈ ဢႃႇယု 52 ပီ တီႈ ယၢမ်ႈပဵၼ် ၽူႈၵွၼ်းဢိူင်ႇမိူင်းတၢင်ႇၼႆႉၼေႃႈ ၸႄႈဝဵင်းၵျွၵ်ႉမႄး ဝႃႈၼႆၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 2 ၼေႃႈ ၼႆႉၵေႃႈ သိုၵ်းမၢၼ်ႈၼႆႉၼေႃႈ ဢဝ်ႁိူဝ်းမိၼ် ပွႆႇမၢၵ်ႇပိုတ်းယိုဝ်း ၼႂ်းၸႄႈဝဵင်းမိၼ်းပျႃး မိူဝ်ႈဝႃး ဝၼ်းထီႉ 25 လိူၼ်ထူၼ်ႈ 3 2020 ၶႃႈ ယၢမ်းဝၢႆးဝၼ်းၼၼ်ႉၼေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် တိုၵ်းပွႆႇမၢၵ်ႇပိုတ်းယိုဝ်း ၸွမ်းလွႆဢၼ်မီးႁိမ်းဝၢၼ်ႈသၢႆၶျွင်းၼႆႉၼေႃႈ ဝၢၼ်ႈၶျၢင်း လႄႈ ဝၢၼ်ႈပလေးတွင်ႇ ၼႂ်းၸႄႈဝဵင်းမိၼ်းပျႃး မိူင်းရၶႅင်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ဢူးမွင်ႇတွင်း ပူႇၵၢင်ႉဝၢၼ်ႈပလေးတွင်ႇ လၢတ်ႈၼႄဝႃႈ ၼႂ်းဝၼ်းထီႉ 25 လိူၼ်ထူၼ်ႈ 3 2020 မိူဝ်ႈဝႃးၼႆႉၼႆႉၼေႃႈ ယၢမ်းဝၢႆးဝၼ်း 1 မူင်း 30 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇပိုတ်းယိုဝ်း ၸွမ်းလွႆဢၼ်မီးတီႈႁိမ်းဝၢၼ်ႈႁဝ်းၶႃႈ ၼႆႉဝႃႈၼႆ။ ႁဝ်းၶႃႈလႆႈႁၼ် ၶဝ်ဢဝ်ႁိူဝ်းမိၼ် မႃးတိုၵ်း မႃးပိုတ်း မႃးယိုဝ်း ပဵၼ်သွင်သၢမ်ပွၵ်ႈ။ ဢွင်ႈတီႈဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ် မႃးပွႆႇမၢၵ်ႇပိုတ်းယိုဝ်းၼၼ်ႉၵေႃႈ ဢမ်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ဢူးလႃႉတေးတွင်ႇ ၽူႈတႅၼ်းၽွင်း ၶဵတ်ႇလိူၵ်ႈတင်ႈ ၸႄႈဝဵင်းမိၼ်းပျႃးၵေႃႈ လၢတ်ႈဝႃႈ တီႈဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇပိုတ်းယိုဝ်းၼၼ်ႉ ပဵၼ်ၽၢႆႇဢွၵ်ႇဝဵင်းမိၼ်းပျႃး တီႈၼႂ်းဢိူင်ႇ ၽူင်းတႃႈၶျွင်းၼႆႉၼေႃႈ တႄႉဢမ်ႇလႆႈပဵၼ်ပၢင်တိုၵ်းၵၼ်သေတႃႉ သိုၵ်းမၢၼ်ႈ ဢဝ်မၢၵ်ႇလူင်ပိုတ်းယိုဝ်း မိူၼ်ၵၼ်ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉတႄႉ သိုၵ်းရၶႅင်ႇ AA ၶဝ်ပိုတ်းယိုဝ်းႁူင်းႁဵၼ်း ၽိုၵ်းၽွၼ်ႉၵၢၼ်သိုၵ်းၸၼ်ႉသုင် သိုၵ်းမၢၼ်ႈ ဢၼ်မီးတီႈ ၵၢၼ်းၼီႇ မၢႆ 9 ၼႆႉၼေႃႈ ၼႂ်းၸႄႈဝဵင်းမိၼ်းပျႃး မိူင်းရၶႅင်ႇ ၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ ၼႂ်းမိူင်းရၶႅင်ႇ ဢမ်ႇထိူတ်ႇဢမ်ႇဝၢႆးၼႆႉၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၵေႃႈၼႆႉၼေႃႈ သိုၵ်းရၶႅင်ႇ လႆႈၶဝ်ႈလေႃႇတိုၵ်းၼႆႉၼေႃႈ တီႈႁူင်းႁဵၼ်းၽိုၵ်းၽွၼ်ႉၵၢၼ်သိုၵ်းၸၼ်ႉသုင် ၶွင်သိုၵ်းမၢၼ်ႈၼႆႉၼေႃႈ ဢၼ်မီးတီႈ ၵၢၼ်းၼီႇ မၢႆ 9 ၼႂ်းၸႄႈဝဵင်းမိၼ်းပျႃး မိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ ဝၼ်းထီႉ 23 မိူဝ်ႈၼႆႉၵေႃႈ ဝၼ်းထီႉ 26 ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 25 သိုၵ်းရၶႅင်ႇ ဢဝ်ႁိူဝ်းမိၼ်သေလႄႈၼေႃႈ ၶဝ်ႈပိုတ်းယိုဝ်း တီႈၼႂ်းၸႄႈဝဵင်းမိၼ်းပျႃးထႅင်ႈမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ပွင်ႇဝႃႈ တီႈဢၼ်သိုၵ်းမၢၼ်ႈၶဝ်ၼႆႉ ၸႂ်ႉႁိူဝ်းမိၼ်သေလႄႈ ၶဝ်ႈပိုတ်းယိုဝ်း တီႈၼႂ်းၸႄႈဝဵင်းမိၼ်းပျႃးထႅင်ႈပွၵ်ႈၵမ်းၼႆႉၼေႃႈ တေမီး ပေႃႈမႄႈၵူၼ်းမိူင်းၼႆႉၼေႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ၵၢၼ်ယူႇၵၢၼ်ၵိၼ် လၢႆးႁဵတ်းလၢႆးသၢင်ႈ ဢမ်ႇမိူၼ်သိုၵ်းၼႆႉၼေႃႈ။ ၵွပ်ႈဝႃႈ ဢမ်ႇမီးလုမ် တႃႇတေၶဝ်ႈၵႂႃႇ ယူႇႁႂ်ႈလွတ်ႈၽေး ဢမ်ႇမီးလုၵ်းမီးလုမ်မိူၼ်သိုၵ်းၼႆႉၼေႃႈ။ သင်ဝႃႈပဵၼ်သိုၵ်းၼႆၵေႃႈ ပိူၼ်ႈတေၶုတ်းလုၵ်းၶုတ်းလုမ်ဝႆႉၼႆႉၼေႃႈ။ သင်ဝႃႈ သဵင်ၵွင်ႈသဵင်မၢၵ်ႇမေႃးမႃးၵေႃႈ ပၢႆႈလူင်းၵႂႃႇ ယူႇဝႆႉၼႂ်းလုၵ်းၼႆႉၼေႃႈ ၼႂ်းတႂ်ႈလိၼ်ၼႆႉၼေႃႈ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇလႆႈၶုတ်းလုၵ်းသင်ဝႆႉၼႆႉၼေႃႈ။ ၵွပ်ႈၼၼ်လႄႈ ဝူၼ်ႉဝႃႈ တေမီးတွင်းလွင်ႈမၢတ်ႇၸဵပ်းလူႉတၢႆ ဢမ်ႇႁၢင်ႉၼႆႉၼေႃႈ။ ၵွပ်ႈဝႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ၵၢၼ်ယူႇၵၢၼ်ၵိၼ် ဢမ်ႇမိူၼ်သိုၵ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၼႆႉၼေႃႈ ပူၼ်ႉပႅၼ် ပႃး NCA ၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ဢဝ်ႁိူဝ်းမိၼ်သေလႄႈ ၵႂႃႇပိုတ်းယိုဝ်းတီႈၼိုင်ႈယဝ်ႉၵေႃႈတီႈၼိုင်ႈၼႆႉၼေႃႈ။ မိူၼ်ၼင်ႇ တီႈလွႆတွၼ်းၼႆႉၼေႃႈ ၸႄႈဝဵင်းမိူင်းၵိုင်ၼႆႉ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် ယၢမ်ႈဢဝ်ႁိူဝ်းမိၼ်သေလႄႈ မႃးပိုတ်းယိုဝ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁဝ်းၶႃႈမိူၼ်ၵၼ်ၼႆႉၼေႃႈ တီႈလွႆတွၼ်း ၸႄႈဝဵင်းမိူင်းၵိုင်ၼႆႉၼေႃႈ။ မိူဝ်ႈပၢင်တိုၵ်း ဝၼ်းထီႉ 27 28 29 ထိုင်ဝၼ်းထီႉ 1 ၼႆႉၼေႃႈ မိူဝ်ႈလိူၼ်ပူၼ်ႉမႃးၼႆႉ မိူၼ်ၵၼ်ၶႃႈ။ ဢၼ်ၼႆႉၶႃႈ လႆႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ပိုတ်ႇပၢင်သိုၵ်း ပိုတ်ႇပၢင်တိုၵ်းၼႆႉၼေႃႈ ၶဝ်ႈၸူးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇထိူတ်ႇဢမ်ႇဝၢႆးၼႆႉၼေႃႈ တီႈၼိုင်ႈယဝ်ႉၵေႃႈတီႈၼိုင်ႈၼႆႉၼေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၶႃႈ ပီႈၼွင်ႉတႆးၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈပွင်ႇၸႂ်ယဝ်ႉၼႆႉၼေႃႈ ပွင်ႇၸႂ် ႁင်းၽႂ်ႁင်းမၼ်းသေလႄႈ မႃးႁူမ်ႈႁွမ်း ႁွမ်းမိုဝ်းၵၼ်ၼႆႉၼေႃႈ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ၶႃႈလူဝ်ႇလႆႈၸွႆႈၵၼ်ၶႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ ၶႃႈလူဝ်ႇလႆႈဢဝ်လွၵ်းလၢႆးပၢႆးတိုၵ်း ၵူႈပၢႆးပၢႆး ၵူႈလၢႆးလၢႆးၼႆႉၼေႃႈ ၼင်ႇႁိုဝ်ပေႃးတေတိုၵ်းလိုပ်ႈ ၽူႈၶဵၼ်ႁဝ်းၶႃႈၼႆႉၼေႃႈ ႁႂ်ႈပေႃးဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆး ၶၼ်ၶၼ်ဝႆးဝႆးၼႆႉၼေႃႈ ႁဝ်းၶႃႈတေပႂ်ႉၶၢဝ်းယၢမ်းဢမ်ႇလႆႈယဝ်ႉၼႆႉၼေႃႈ ၵွပ်ႈဝႃႈ ၶၢဝ်းယၢမ်းၼၼ်ႉဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ မိူဝ်ႈလဵဝ်ၼႆႉၵေႃႈ ထိုင်မႃးတင်းပီ 2020 ယဝ်ႉၼႆႉၼေႃႈ ႁဝ်းၶႃႈ တေပႂ်ႉၶၢဝ်းယၢမ်းယူႇၵေႃႈဢမ်ႇပဵၼ်ၼႆႉၼေႃႈ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးဢုပ်ႉပိူင်ႇၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ ၶၢဝ်းတၢင်း 72 ပီ 73 ပီမိူင်းယဝ်ႉၼႆႉၼေႃႈ ထိုင်မႃးဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ၵေႃႈဢမ်ႇမီးသင်လီၶိုၼ်ႈမႃးၼႆႉၼေႃႈ ၵေႃႈလႆႈတၢင်းတုၵ်ႉၶ ယၢပ်ႇၽိုတ်ႇၶိၼ်းၸႂ်ၵၼ် ယူႇမိူၼ်ၵဝ်ႇၵူၺ်းၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ထိုင်ၶၢဝ်းယၢမ်းယဝ်ႉၼႆႉ တီႈႁဝ်းၶႃႈတေမႃး ႁူမ်ႈႁွမ်းႁူမ်ႈမိုဝ်းၵၼ်ၼႃႇၶႃႈ ပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ လုၵ်ႉၶိုၼ်ႈမႃးတေႃႇသူႈၵႂႃႇၸွမ်းၵၼ်ၶႃႈ။ ၼင်ႇတေလႆႈၶိုၼ်ႈမႃးၼႆႉၼေႃႈ မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ၵွပ်ႈပိူဝ်ႈၼႆၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉ မႃးထူပ်းမႃးၺႃးၵၼ်ၼႆႉ တင်းပီႈၼွင်ႉ ၽူႈပၼ်ႁႅင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ မၢႆပဵၼ်တၢင်းၾဵတ်ႉပုၵ်ႉၵေႃႈလီ တၢင်းယူႇထုပ်ႉၵေႃႈလီၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။